with the YZ. I paint with different colors and never in the lines. There isn't any other. I am the prototype. Tick tock. ၼၼ်ႉၶႃႈ မိူင်းလၢဝ်းၶႃႈ တၢင်းပုၼ်ႉၶႃႈၼေႃႈ။ ၼႆႉ လုၵ်ႉဢဝ်လွႆတၢင်းၼႆႉၶႃႈၼႃႈ လူင်းၵႂႃႇတၢင်းပုၼ်ႉၶႃႈ။ ပဵၼ်မိူင်းလၢဝ်းၶႃႈ တၢင်းပုၼ်ႉၶႃႈၼေႃႈ။ ၼၼ်ႉၶႃႈ မိူင်းလၢဝ်း ၼႆႉၶႃႈၼေႃႈ။ မိူဝ်းယဝ်ႉၶႃႈၼႆႉ ၵမ်းၼႆႉ လူင်းမိူဝ်းယဝ်ႉၶႃႈ ၵမ်းၼႆႉ ပွၵ်ႈဝၢႆႇသၢႆၶိုၼ်း မိူဝ်းလွႆးလွႆးၼႃႇ။ ဢမ်ႇၸႂ်ႈလႄႈ ပုၼ်ႈဝႃႈ မိူဝ်းဝႆးဝႆးၵေႃႈမူတ်း မိူဝ်းလွႆးလွႆး မၼ်းထိုင်ယဝ်ႉၼေႃႈ မႄႈ။ မိူဝ်းဝႆးဝႆးၼႃႇ မိူဝ်းဝႆးဝႆးၵေႃႈ ဢမ်ႇလႆႈ လူင်းမိူဝ်းလွႆးလွႆးဢိတ်းၼိုင်ႈ ၵမ်းလူမ်ႉၵမ်းၼႆႉ။ ပေႃးလူင်းတႄႉထိုင်ၼႃႇၶႃႈ ပေႃးၶိုၼ်ႈၼႆႉဝႆးဝႆးဢႃႈ ၶႃႈၼႆႉ ၸႂ်ႈတေႃႈ ပေႃးၶိုၼ်ႈၼႆႉ ပေႃးၶိုၼ်ႈၼႆႉ ဢလူဝ်းဢိူၺ်း။ လူမ်းၵတ်းယဵၼ်လီၼႃႇၶႃႈ တူၺ်းၼႃႇ လူမ်းၼႆႉမႃးတႃႇသေႇၶႃႈ။ တၢင်းၵတ်းလီၼႆႉ မိူၼ်ၵၼ်လႄႈၼႆႉ မိူၼ်လွႆတႆးလႅင်းလဵဝ်ၶႃႈၼႆႉ။ မိူၼ်လွႆတႆးလႅင်းၶဝ် လွႆၵေႃႇဝၼ်းၶဝ်ၼႆႉၶႃႈ လွႆၵေႃႇဝၼ်းၼႆႉ ပေႃးၵတ်းၼႃႇ။ ပဵၼ်ၵွၼ်ႈႁိၼ်လၢႆလၢႆၶႃႈ။ ပေႃးပဵၼ်တၢင်းႁဝ်းတႄႉ ပိူၼ်ႈၵႂႃႇႁဵတ်းႁႆႈဝႆႉၶႃႈၼႃႇ ၸိူင်ႉၼၼ်ၼႃႇ ၵႂႃႇႁဵတ်းႁႆႈသူၼ် ဢၼ်ၼႃႇ ၶဝ်ႈတၢင်းလူင်းၼႆႉ မီးလွၵ်း မွၵ်ႈလၢႆၵီႇလူဝ်ႇၼႃႇ 4 ၵီႇလူဝ်ႇမီးၵၼ်ၼေႃႈ။ ဢူဝ်ႈ ဢၼၼ်ႇတႃႇ ၽိၵ်ႉၶုၼေႃး ဢိတိပိ သေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး ၽၵဝႃႇ။ ႁွင်ႉၵႂၢမ်းလူင်လူင် ဢမ်ႇၸႂ်ႈ ႁေႃးထမ်းႁိုဝ် ၶုၼ်ႁေႃးထမ်းလူင်လူင်ၵႂႃႇၼႃႇ။ သမ်ႇမႃႇသမ်ႇပုတ်ႉထေႃး ၽၵဝႃႇ ပုတ်ႉထင်ႇ ဢၼၼ်ႇတႃႇ ၽိၵ်ႉၶုၼေႃး ဢိတိပိ သေႃး ၽၵဝႃႇ။ လူင်းမိူဝ်း လိုမ်းတၢင်းမိူဝ်းၼႆႉ ယၢဝ်းၼႃႇ။ ၵၢင်ဝၼ်းၸမ်တူၵ်းဢႃႈ။ မိူဝ်ႈလဵဝ်ၼႆႉ ၶၢဝ်းယၢမ်းၼႆႉ 6 မူင်းပၢႆဢႃႈ ၼႆႉ မိူဝ်ႈလဵဝ်ၼႆႉ။ တၢင်းၵေႃႈ လူဝ်ႇတူၺ်းၶႃႈၼႆႉ၊ ထႆၵေႃႈ လူဝ်ႇထႆၶႃႈၼႆႉ။ ၵမ်ႈၽွင်ႈ ထႆတႄႉ ပီႈၼွင်ႉၶဝ် မႃးႁႃၼႆႉ ၼႆႉ။ ယႃႇလိုမ်းမႃးၵူတ်း သပ်ႉသၶရၢႆႉ ပၼ်ၶႃႈၼႃႈ။ ၵူၼ်းမႃးႁၼ်ဝီႇတီႇဢူဝ်ႇၼႆႉ သပ်ႉသၶရၢႆႉ ပေႃးပဵၼ်ၽႃႇသႃႇထႆး မွၵ်ႇဝႃႈ တိတ်းတၢမ်း ၼႆႉ မေႃတႄႉ ဢမ်ႇႁူႉ ၽႃႇသႃႇထႆးၼႆႉ မိူၼ်ဝႃႈၵေႃႈ ဝႃႈၸိူင်ႉၼၼ်ၼႃႇ။ ပေႃးၶႂ်ႈႁၼ်ၵေႃႈ ပေႃးၶႂ်ႈႁၼ် လီဝၢၼ်ႈလၢဝ်းမိူင်းၼႆၵေႃႈ ၵူတ်း သပ်ႉသၶရၢႆႉ ဝႆႉၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်းတဵၵ်း ဢၼ်ပဵၼ်ႁိင်ႇၶႃႈၼႃႈ ၼႆႉ။ ဢႃးလူဝ်း ၼႆၶႃႈ ပေႃးမႅၼ်ႈၶၢဝ်းၼႆၶႃႈ ၸိူင်ႉၼၼ်လႄႈ တီႈၼွၼ်းပေႃးဢမ်ႇမီးၶႃႈၼႃႈ ၸိူင်ႉၼၼ် ပေႃးမႅၼ်ႈၶၢဝ်းၼႆၼႃႈ ပေႃးၶၢဝ်းၵၢၼ်ဢၼ်လႂ် တီႈၼွၼ်းၼႆႉ ပေႃးဢမ်ႇမီးၶႃႈၼႃႈ။ ပေႃးၵူၼ်းမီးၵူႈ ပုၼ်ႈဢဝ်ၵေႃႉႁၵ်ႉၼႆႉ မီးၵေႃႉႁၵ်ႉတႄႉ ၼႆႉ ဢဝ်တဵၼ်ႉမႃးလႄႇ မႃးတူၺ်းဝိဝ်းၶႃႈၼႃႈ။ ဢူဝ်ႈ ၵႂႃႇထႅင်ႈၵႆ ဢူဝ်ႈ ၼႃႈၶႃႈၼႃႈ။ ဢေႃႈ လူဝ်ႇ မိူဝ်ႈလဵဝ် ပႆႇတူၵ်းၶိုင်ႈၶႃႈၼႃႈ သဵၼ်ႈတၢင်းၶႃႈၼႃႈ။ မိူဝ်ႈလဵဝ် တိုၵ်ႉတူၵ်း ၸမ်တူၵ်းၶိုင်ႈ ပႆႇတူၵ်းၶိုင်ႈၼႆႉၼႆႉ။ သမ်ႇမႃႇသမ်ႇပုတ်ႉထေႃး ဢိတိပိ သေႃး ၽၵဝႃႇ ပုတ်ႉထေႃး ဢၼၼ်ႇတႃႇ ၽိၵ်ႉၶုၼေႃး ဢိတိပိ ၼႆႉၶႃႈ ၶဝ်ဝႃႈၼႃႇ ပိပ်ႉ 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 တႄႉၶႃႈ ဝႃႈဢိတ်း။ လူင်းလွႆးလွႆးၼႃႇ လူင်းလွႆးလွႆး ၵူဝ်လူမ်ႉႁိုဝ်ၼႆႉ။ လူင်းလွႆးဝႆးၵမ်း လႅၼ်ႈၼႃႇ ဢမ်ႇလႆႈ လႅၼ်ႈလူတ်ႉႁိုဝ် လႅၼ်ႈလူတ်ႉတႄႉ ၽႅဝ်ၼႂ်းပႃႇဝႃႈၼႆ ယၢပ်ႇပၼ်ၼႆ။ ၼႆၶႃႈ။ ၵူတ်းမႃး ၶဝ်ႈမႃးတူၺ်းၼမ်ၼမ်ၶႃႈၼေႃႈ၊ ၶဝ်ႈမႃးတူၺ်းၼမ်ၼမ် မႃးပၼ်ႁႅင်းၼမ်ၼမ်ၶႃႈ။ ၼင်ႇႁိုဝ်ၵူၼ်းထၢႆႇဝီႇတီႇဢူဝ်ႇ တေမီးႁႅင်းၸႂ်ၼႆႉ။ ပေႃးၵူၼ်းၼမ်ၵေႃႈ ႁႅင်းၸႂ်ၼမ်ဢိတ်းၶႃႈၼႃႇၼႆႉ ၸိူင်ႉၼၼ်ၼႃႇ ပိူၼ်ႈဝႃႈၼၼ်ၶႃႈၼႆႉ။ ဝီႇတီႇဢူဝ်ႇၼႆႉ ၼမ်ၼႃႇၶႃႈ၊ ၵူၼ်းတူၺ်းမၼ်းၼမ်ၵူၺ်းၶႃႈၼႃႇ။ ၼၼ်ႉၶႃႈ တၢင်းလီၼႃႇၶႃႈ တူၺ်းၶႃႈ။ ၵၢင်ဝၼ်းၸမ်တူၵ်းၶႃႈၼႃႇ၊ ၽႂ်ၶႂ်ႈမႃးၵေႃႈ မႃးလႄႇလႄႈၶႃႈၼႃႇ။ ပေႃးၽႂ်ဢမ်ႇႁၼ်တၢင်းမႃးၼႆ တိတ်းတေႃႇမႃးတၢင်းၼႆႉၶႃႈၼႃႇၶႃႈ၊ တၢင်းႁဝ်းၼႆႉၶႃႈၼႃႇ။ ၼၼ်ႉၶႃႈ ၼႆႉ။ ၼႆႉၶႃႈ ၼႆႉၶႃႈ တိၵ်းတူၵ်းထိုင်ၵၼ်ၼႃႇ လူင်းမႃးၶႃႈၼႃႇ လူင်းမႃးၸဵမ်ၵႆၶဝ်ၼႃႇ။ ဢၼ်လူဝ်ႇယဵပ်ႇၺႃးၼမ်။ ၼႃႇ ပၼ်းယႃးၵၢတ်ႇ မိူဝ်ႈလဵဝ် မၼ်းလူင်းမိုဝ်းပႅတ်ႈၵၼ်မူတ်းယဝ်ႉၶႃႈၼႃႇ။ ၶိုၼ်ႈႁဝ်း သွင်တူၼ်သွင်ပႃးၼႆႉ။ ဢူဝ်း ၶၢဝ်းတၢင်းၶိုၼ်ႈတၢင်းလူင်းၼႆႉ တေမီးမွၵ်ႈၶႃႈ၊ တေမီးမွၵ်ႈၶိုင်ႈၸူဝ်ႈမူင်းၼႆႉၶႃႈၼႃႇ၊ 30 မိၼိတ်ႉၼႆႉ ငၢႆႈၶႃႈၼႃႇ။ ၶၢဝ်းတၢင်းမႃးဢဝ်ၵႆဢဝ်ၶႃႈၼႃႇ။ လုၵ်ႉတႄႇဢဝ်မႄႈသၢႆ ၵဵင်းႁၢႆး မႄႈသၢႆ ၵဵင်းႁၢႆး ပူၼ်ႉမႃးၼႆႉ တေမီးမွၵ်ႈ 5 ၸူဝ်ႈမူင်း 4 ၸူဝ်ႈမူင်းၼႃႇၶႃႈ။ ပေႃးႁဝ်းဝႆႉတႄႉ တေမီးမွၵ်ႈ 3 ၸူဝ်ႈမူင်းၼႆၶႃႈ။ ပေႃးယၢမ်ႈမႃးတႄႉၼႃႇ ပေႃးယၢမ်ႈမႃးတႄႉ ဢမ်ႇႁူႉလႆႈၼေႃႈ။ ၼႆႉၶႃႈ။ ဢဝ်ဝႆႉ ႁႅင်းပႆတၢင်း ၶႂ်ႈမီးယူႇၶႃႈၼႃႇ။ ႁႅင်းတႄႉမီးယူႇၼႆႉ ၶႃမၼ်းသၼ်ႇဝႆႉ။ တၢင်းၶိုၼ်ႈမႃးၵေႃႈ ၵူၺ်းမႃးၵေႃႈၼႆႉ ၼႆႉၶႃႈၼေႃႈ။